သုင်ၶႃႈ မႂ်ႇသုင်ပီႈၼွင်ႉၽူႈထွမ်ႇငိၼ်းၵူႈၵေႃႉၵူႈၵူၼ်း မႂ်ႇသုင်ၶႃႈ။ မိူဝ်ႈၼႆႉထိုင်မႃး ႁႅင်းထၢတ်ႈတူဝ်ၼပ်ႉ 68 တူဝ်ၼပ်ႉ 68 ဢမ်ႇၼၼ်ၵေႃႈ 86 မိူၼ်ၵၼ်ၶႃႈ။ တူဝ်ၼပ်ႉ 68 လႄႈ တူဝ်ၼပ်ႉ 86 တီႈပွင်ႇမၼ်းၵေႃႈမိူၼ်ၵၼ်ၶႃႈ။ ၵူၼ်းၸႂ်ႉတူဝ်ၼပ်ႉ 68 တူဝ်ၼပ်ႉ 86 ပဵၼ်ထၢတ်ႈၶမ်းၼႃႇၶႃႈ ပဵၼ်ထၢတ်ႈၶမ်း။ ပေႃးၸိူင်ႉၼၼ်ၵေႃႈ တူဝ်ၼပ်ႉ 68 86 ၼႆႉ ၵူၼ်းၵေႃႉလႂ်ၸႂ်ႉၼႆၵေႃႈ ပုၼ်ႈတႃႇမီးငိုၼ်းမီးၶမ်း တႃႇတူဝ်ၸဝ်ႈၵဝ်ႇတေမီးငိုၼ်းမီးၶမ်း တႃႇပၢႆးမၢၵ်ႈမီးၸဝ်ႈၵဝ်ႇတေမီးငိုၼ်းမီးၶမ်းၼၼ်ႉ ငိုၼ်းၼႆႉ ၶႂ်ႈမႃးၸိူင်ႉႁိုဝ်ၵေႃႈမႃးလႃႈ ၶႂ်ႈမႃးတၢင်းလႂ်ၵေႃႈမႃး လႆႈတၢင်းလႂ်ၵေႃႈဢဝ်တၢင်းၼၼ်ႉ မႃးတၢင်းလႂ်ၵေႃႈၽွမ်ႉၼႃႇ လႆႈဝႃႈ ႁပ်ႉၵူႈတၢင်း ၽုၺ်ႇၵူႈတၢင်း ယိၼ်းလီ ႁပ်ႉၵူႈတၢင်း လႆႈဝႃႈပဵၼ်တူဝ်ၼပ်ႉ ပဵၼ်ထၢတ်ႈၶမ်းၼႃႇ ႁပ်ႉငိုၼ်းၵူႈတၢင်းၶႃႈ။ မႃးတၢင်း သီၶၢဝ် သီမူဝ်း သီလမ် သီသင်ၵေႃႈလႆႈၼႃႇ လူဝ်ႇႁႂ်ႈပဵၼ်ငိုၼ်းပဵၼ်ၶမ်းၵႄႈၼႃႇ။ ၵူၼ်းၸႂ်ႉတူဝ်ၼပ်ႉ 68 86 ၼႆႉ ႁပ်ႉငိုၼ်း တၢင်းလႂ်ၵေႃႈယဝ်ႉ ပေႃးပဵၼ်ငိုၼ်းႁဝ်းၵေႃႈပေႃး တၢင်းလႂ်ၵေႃႈလႆႈ ပေႃးပဵၼ်ငိုၼ်းႁဝ်းၵေႃႈလႆႈ တၢင်းလႂ်ၵေႃႈလီ လူဝ်ႇႁႂ်ႈလႆႈငိုၼ်းၵႄႈ ႁဵတ်းၸိူင်ႉၼႆ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 68 86 ၼႆႉ ပဵၼ်တူဝ်ၼပ်ႉ ပၼ်ၽွၼ်းလီ ဢၼ်ၵူၼ်းတိုၵ်ႉၶိုၼ်ႈၼႆႉၵႃႈ ၵူၼ်းတိုၵ်ႉၶိုၼ်ႈ ၵူၼ်းတိုၵ်ႉၶိုၼ်ႈ မိူၼ်ၸိူင်ႉ တိုၵ်ႉတင်ႈတူဝ်မႂ်ႇမႂ်ႇ တိုၵ်ႉတင်ႈတူဝ်မႂ်ႇမႂ်ႇ ၵူၼ်းၸိူဝ်းၼႆႉလႄႈ လႅပ်ႈၵၼ်တင်ႈတူဝ်ၼပ်ႉ 68 ၼႃႇ။ ၵူၼ်းၼၼ်ႉတင်ႈတူဝ်မႂ်ႇ တေႁဵတ်းၵၢၼ်မႂ်ႇမႂ်ႇ ႁဵတ်းလွင်ႈသင်ၵေႃႈလီ မၼ်းတေလႆႈဝႆးၶႃႈ။ မၼ်းမႃးဝႆး ဢွင်ႇဝႆး လႆႈဝႆး လႆႈငိုၼ်းဝႆး ငိုၼ်းၶမ်းမႃးထိုင်ၼႂ်းမိုဝ်းႁဝ်းဝႆး။ ယဝ်ႉထႅင်ႈမဵဝ်း ၵူၼ်းဢၼ်ၸႂ်ႉတူဝ်ၼပ်ႉ 68 ဢမ်ႇၼၼ်ၵေႃႈ 86 ၼႆႉ ပဵၼ်ၵူၼ်းမီးဝႆႉၽိပ်ႉ ယိူင်ႈသင်ၵေႃႈမိူၼ်ၼၼ်ၶႃႈ။ ယိူင်ႈသင်ၵေႃႈမိူၼ်ၼၼ်။ ပေႃးဝႃႈၶူဝ်းမဵဝ်းၼႆႉၶၢႆလီၼႆၵေႃႈ ပေႃးၶဝ်ၵႂႃႇသိုဝ်ႉမႃးဢၼ်ၼိုင်ႈ ၶဝ်ၵေႃႈမႃးႁဵတ်းႁႂ်ႈမိူၼ်ၼင်ႇဢၼ်ၼၼ်ႉၼႃႇ မိူၼ်လီလီ မိူၼ်တႄႉတႄႉၶႃႈၼႆႉၼႃႇ ဢဝ်ႁဵတ်းႁႂ်ႈၵႂႃႇၶၢႆ ၵေႃႈၵူၼ်းၵေႃႈသိုဝ်ႉၼမ် ၵူၼ်းသိုဝ်ႉမၼ်းၼမ် ၵွပ်ႈပိူဝ်ႈဝႃႈၶဝ် လဵၼ်ႈယိူင်ႈပႅပ်ႇမၼ်းမိူၼ်လီလီၼႃႇ ပဵၼ်ၵူၼ်းဢၼ်ယိူင်ႈမိူၼ်ဢဝ်လီလီၼႃႇ။ ၵႂၢမ်းဢင်းၵိတ်ႉပိူၼ်ႈဝႃႈ ၵွပ်ႉပီႇ ၵွပ်ႉပီႇမိူၼ်ဢဝ်လီလီၼႃႇ ၵွပ်ႉပီႇ ၵွပ်ႉပီႇ။ ပေႃးၵႂၢမ်းမၢၼ်ႈၵေႃႈ ဢတု ဢတုမိူၼ်လီလီၼႃႇ။ ပေႃးၵႂၢမ်းထႆးၵေႃႈ เลียนแบบได้ดีมาก ပေႃးပဵၼ်ၵႂၢမ်းတႆးႁဝ်းၵေႃႈ ယိူင်ႈမိူၼ်လီလီၼႃႇ ယိူင်ႈသင်ၵေႃႈမိူၼ်ၼၼ်ႉၼႃႇ ယိူင်ႈသင်ၵေႃႈမိူၼ်ၼၼ်ႉၼႃႇ ပဵၼ်ၵူၼ်းဢၼ် လႄႈ ပဵၼ်ၵူၼ်းလႅတ်း ပဵၼ်ၵူၼ်းလႅတ်းၼႂ်းၽၢႆႇယိူင်ႈႁႂ်ႈမိူၼ်ဢဝ်လီလီ။ ပိူၼ်ႈႁဵတ်းမႃးသင်ၵေႃႈယဝ်ႉ ပိူၼ်ႈႁဵတ်းမႃးမဵဝ်းလႂ်ၶၢႆလီၵေႃႈယဝ်ႉ ပေႃးၵႂႃႇယိူင်ႈၼႆႉ မိူၼ်လီလီၼႃႇ ပဵၼ်ႁႃငိုၼ်းတႄႉတႄႉၵမ်းလဵဝ် 68 ၼႆႉၼႃႇ ပဵၼ်ၵူၼ်းဢၼ်ႁႃငိုၼ်းတႄႉတႄႉၼႃႇ။ 6 ၵေႃႈပွင်ႇဝႃႈငၢႆႈ 8 ပွင်ႇဝႃႈမၢၵ်ႈမီးၼႃႇ 6 တင်း 8 8 တင်း 6 ယဝ်ႉၵေႃႈ တူဝ် 6 ၼႆႉပဵၼ်ဝၼ်းသုၵ်း တူဝ် 8 ၼႆႉၵေႃႈပဵၼ်ဝၼ်းလႃးႁူၼႃႇ ဝၼ်းသုၵ်းတင်းဝၼ်းလႃးႁူယူႇၸူးၵၼ်။ ၶဝ်သွင်ၵေႃႉၼႆႉ လူဝ်ႇႁႂ်ႈလႆႈ ၵူၼ်းၸႂ်ႉတူဝ်ၼပ်ႉ 68 ဢမ်ႇၼၼ်ၵေႃႈ 86 ၼႆႉ လႆႈဝႃႈပဵၼ်ၵူၼ်းဢၼ်ၶဝ်ႈၵႄႈဢွၵ်ႇၵၢင်ပိူၼ်ႈၵေႃႈ ၶဝ်ႈၵႄႈဢွၵ်ႇၵၢင်ပိူၼ်ႈလႆႈလီ မီးတႆးၵေႃႉၼမ် မီးၵူၼ်းႁူႉၸၵ်းၼမ် လႄႇဝၢၼ်ႈလႄႇမိူင်းၵေႃႈၵႆႉ ၵႂႃႇတီႈ ၵႂႃႇလႄႇဝၢၼ်ႈလႄႇမိူင်းၵေႃႈလႆႈၽွၼ်းလီ ၵူၼ်းႁူႉၸၵ်းၼမ် ၵူၼ်းႁၵ်ႉၼမ် တၢင်းႁၵ်ႉၵေႃႈၼမ် ယဝ်ႉၵေႃႈပဵၼ်ၵူၼ်းပၢႆးဝူၼ်ႉ လၵ်းလႅမ် လႅတ်းသႅဝ်း မီးပၵ်းမီးပိူင် ဢၼ်မီးလွၵ်းလၢႆး ပုၼ်ႈတႃႇတေႁဵတ်းၵၢၼ်ပၢႆးမၢၵ်ႈမီး ၶႅမ်ႉ လႄႈ လႆႈငိုၼ်းမႃးငၢႆႈ လႆႈမႃးလၢႆတၢင်း လႆႈမႃးဝႆး ပဵၼ်ၵူၼ်းဢၼ်ၶတ်းၸႂ် လွင်ႈႁဵတ်း တႃႇတေလႆႈငိုၼ်းလႄႈ ပဵၼ်လွင်ႈၵႃႉလွင်ႈၶၢႆၵေႃႈလီ လွင်ႈႁဵတ်းၵၢၼ်ၵေႃႈလီ လွင်ႈပိင်ႇၺႃႇၵေႃႈလီ ႁႂ်ႈလႆႈမႃးၵူၺ်းၼႆႉ ပေႃးလႆႈမႃးၵေႃႈ ဢဝ်မူတ်း ဝႃႈၸိူင်ႉၼၼ်ၼႃႇ ဢဝ်မူတ်း ဢဝ်ၵူႈမဵဝ်း။ ယဝ်ႉၵေႃႈ ပဵၼ်ၵူၼ်းႁဵတ်းၵၢၼ်မၢၵ်ႈမီးၵေႃႈ ၶိုၼ်ႈဝႆးၶႃႈၼေႃႈ ၶိုၼ်ႈဝႆး။ ႁဵတ်းၵၢၼ်ၵႃႉၶၢႆၵေႃႈ ၶိုၼ်ႈဝႆး ႁဵတ်းသင်ၵေႃႈ ႁဵတ်းသင်ၵေႃႈဝႆးၼႃႇ လႆႈဝႃႈပဵၼ်တူဝ်ၼပ်ႉထၢတ်ႈထွင်းၼႃႇၶႃႈ တူဝ်ၼပ်ႉထၢတ်ႈၶမ်းၶႃႈၼေႃႈ တူဝ်ၼပ်ႉထၢတ်ႈၶမ်း။ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းၵျိူၵ်ႈၵႂႃႇတႃႈၵႂႃႇတၢင်း ၵျိူၵ်ႈမီးတႆးၵေႃႉၼမ် ၵျိူၵ်ႈ လွင်ႈႁဵတ်းလွင်ႈသၢင်ႈၼႆႉ တိုၼ်းႁတ်းၵူႈမဵဝ်းၼၼ်ႉၼႃႇ ႁတ်းႁၢၼ်ၵူႈမဵဝ်း။ ပေႃးႁဵတ်းသင်ၵေႃႈ ႁႂ်ႈၵႂႃႇတၢင်းသိုဝ်ႈ မၼ်းၵျိူၵ်ႈၵႂႃႇတၢင်းၵူတ်ႉၶႃႈ မၼ်းၵျိူၵ်ႈၵႂႃႇတၢင်းသိုဝ်ႈသိုဝ်ႈ ႁႂ်ႈၸဵဝ်းႁွတ်ႈ ႁႂ်ႈၸဵဝ်းလႆႈ ပေႃးႁဵတ်းသင်ၵေႃႈ ၶႂ်ႈႁၼ်ၽွၼ်းလီၵမ်းလဵဝ် ပေႃးၵႃႉၶၢႆသင်ၵေႃႈ ႁႂ်ႈလႆႈၶၢႆၵမ်းလဵဝ် လႆႈငိုၼ်းမႃးၵမ်းလဵဝ် မၼ်းၵျိူၵ်ႈၸိူင်ႉၼၼ် ၵူၼ်းၸႂ်ႉတူဝ်ၼပ်ႉ 6886 ၼႆႉ။ ၼႂ်းတူဝ်ၼပ်ႉ 6886 ၼႆႉ ပေႃးႁဝ်းၸႂ်ႉၼႂ်းမၢႆၸၢၵ်ႈလၢတ်ႈ ၵေႃႈလူဝ်ႇပဵၼ်တူဝ်ၼပ်ႉ 1551၊ 4554၊ 5665၊ 9559 ႁႂ်ႈမီးႁႂ်ႈၵူႈ ပေႃးပဵၼ်တူဝ်ၼပ်ႉဢၼ်ႁဝ်းၶႃႈလၢတ်ႈၼႄၼႆႉ မၼ်းပဵၼ်တူဝ်ၼပ်ႉသတိ တူဝ်ၼပ်ႉ 15 ဢမ်ႇၼၼ်ၵေႃႈ 51၊ 154၊ 145 ၸိူဝ်းၼၼ်ႉ၊ 9559 ဢမ်ႇၼၼ်ၵေႃႈ 4554 ၸိူဝ်းၼၼ်ႉ မၼ်းပဵၼ်တူဝ်သတိ။ ပေႃးႁဝ်းမီးသတိ ႁဵတ်းၵၢၼ်သင်ၵေႃႈယဝ်ႉ မၼ်းတေၵႂႃႇလႆႈၶၢဝ်းယၢဝ်းၼႃႇ ၵႂႃႇလႆႈၶၢဝ်းယၢဝ်း။ ပေႃးႁဝ်းဢမ်ႇမီးသတိၼႃႇ ႁဝ်းတေပွင်ၶိုၼ်ႈၼေႃႈ ပွင်ၶိုၼ်ႈႁႅင်းၼႃႇၼႆႉ ပေႃးႁဝ်းဢမ်ႇမီးသတိ ပေႃးမိူဝ်ႈမၼ်းမီးလွင်ႈၵိတ်ႇၶွင်ႈ ပေႃးမီးပၼ်ႁႃမႃး လူဝ်ႇလႆႈႁႃတၢင်းဢွၵ်ႇမၼ်းဝႆႉ။ မိူၼ်ၸိူင်ႉၼူၽႆးၼၼ်ႉၼႃႇ ပေႃးၶိုၼ်ႈတိၵ်းတိၵ်းၵေႃႈ လူဝ်ႇသတိမိူင်းတူၵ်း ၼင်ႇႁိုဝ်တေၶိုၼ်ႈလႆႈတလွတ်ႇ ၶိုၼ်ႈလႆႈတႃႇသေႇ ႁႂ်ႈၶိုၼ်ႈတႃႇသေႇၵေႃႈ လူဝ်ႇမီးတူဝ်ၼပ်ႉသတိယူႇဝႆႉၸွမ်း။ ၵူၼ်းႁဝ်းၶႃႈၼႆႉ ႁဵတ်းသင်ၵေႃႈ လူဝ်ႇမီးသတိ၊ ႁဵတ်းၵၢၼ်မၢၵ်ႈမီးၵေႃႈ လူဝ်ႇမီးသတိ၊ ႁႃငိုၼ်းၵေႃႈ လူဝ်ႇမီးသတိ၊ ႁဵတ်းပၢႆးမၢၵ်ႈမီးၵေႃႈ လူဝ်ႇမီးသတိ။ ပေႃးႁဝ်းဢမ်ႇမီးသတိ ႁဝ်းတေႁဵတ်းၵႂႃႇတၢင်းၼႃႈ တိၵ်းတိၵ်းႁေၵေႃႈ တၢင်းလင်ႁဝ်းတေဢမ်ႇလႆႈဝူၼ်ႉ။ ပေႃးႁဝ်းႁဵတ်းတၢင်းၼႃႈၵႂႃႇတိၵ်းတိၵ်း ပေႃးႁဝ်းဢမ်ႇဝူၼ်ႉတၢင်းလင်ၼႆ မၼ်းၸၢင်ႈမီးပၼ်ႁႃၼႃႇ။ ၵွပ်ႈပိူဝ်ႈဝႃႈၸိူင်ႉၼၼ် တူဝ်ၼပ်ႉသတိၼႆႉ ႁဝ်းလူဝ်ႇမီးဝႆႉၵူႈတီႈ။ ၵႂႃႇတၢင်းၼႃႈၵေႃႈ ႁႂ်ႈၶႅမ်ႉ၊ တၢင်းလင်ပူၼ်ႉမႃးၼႆၵေႃႈ ႁႂ်ႈယႃႇလူႉယႃႇလႅဝ် ယႃႇလူႉယႃႇသုမ်း။ ၼင်ႇႁိုဝ်တေဢမ်ႇလူႉဢမ်ႇသုမ်း တေဢမ်ႇလူႉဢမ်ႇလႅဝ်ၼၼ်ႉ ဢၼ်တႄႇမႃးႁဵတ်းမႃးၵေႃႈ ႁႂ်ႈမၼ်ႈၵိုမ်းမၼ်ႈၶူင်း ယူႇၸွမ်းႁဝ်းတႃႇသေႇ။ ဢၼ်ၵႂႃႇတၢင်းၼႃႈ ႁႂ်ႈၵႂႃႇလႆႈလီ ၶိုပ်ႈလႆႈလီ ယၢင်ႈလႆႈလီ ႁဵတ်းလႆႈလီ သိုပ်ႇၵႂႃႇတၢင်းၼႃႈၼၼ်ႉၵေႃႈ ႁႂ်ႈလီၵႂႃႇတိၵ်းတိၵ်း။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ ပေႃးၽႂ်ၸႂ်ႉ 6886 ၵေႃႈ လူဝ်ႇလႆႈမီးတူဝ်ၼပ်ႉသတိ ၸွမ်းၼိုင်ႈၵူႈ။ တူဝ်ၼပ်ႉသတိ ဢၼ်ဝႃႈၼၼ်ႉ ပဵၼ်တူဝ်ၼပ်ႉ 415၊ 1551၊ 4554၊ 9559 ၼႃႇ ႁႂ်ႈပႃးတူဝ်ႁႃႈဝႆႉ။ ပေႃးဝႃႈတူဝ်ႁႃႈၼႆႉ ပွင်ႇဝႃႈသတိ၊ တူဝ်ႁႃႈၼႆႉ ပွင်ႇဝႃႈထၢတ်ႈလိၼ်ၼႃႇ။ ထၢတ်ႈလိၼ်ၼႆႉ မၼ်းပၼ်သတိၵူၼ်းႁဝ်း။ တူဝ်ၼပ်ႉ 68 ၼၼ်ႉ ပဵၼ်ထၢတ်ႈၶမ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ပေႃးႁဝ်းၸႂ်ႉတူဝ်ၼပ်ႉ 68 ဢမ်ႇၼၼ်ၵေႃႈ 86 ပေႃးႁဝ်းမီးတူဝ်သတိႁႂ်ႈတူဝ်ၼႆႉ မၼ်းၵေႃႈမီးသတိ။ ၵူၼ်းႁဝ်းၶႃႈၼႆႉ ဢမ်ႇဝႃႈတေႁဵတ်းၵၢၼ်သင် ႁဵတ်းၵၢၼ်မဵဝ်းလႂ် ႁဵတ်းၵၢၼ်လွင်ႈလႂ်ၼႆၵေႃႈ လူဝ်ႇလႆႈမီးသတိ။ ပေႃးမီးသတိ မၼ်းၵႂႃႇလႆႈတလွတ်ႇ မၼ်းၵႂႃႇလႆႈတေႃႇၸူဝ်ႈတေႃႇပၢၼ်ၶႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းလူဝ်ႇလႆႈမီးသတိ။ ၵႂၢမ်းတႆးပိူၼ်ႈဝႃႈ မီးသတိဝီႇရိယၼႃႇ။ ပေႃးၵႂၢမ်းထႆးၼႆႉ မီးသတိပိင်ႇၺႃႇၼႃႇ၊ မီးသတိပိင်ႇၺႃႇ။ ပေႃးမီးသတိ မီးဝီႇရိယၼႃႇ မီးသတိ မီးပိင်ႇၺႃႇ။ ပိင်ႇၺႃႇၼၼ်ႉ ပဵၼ်သၢႆလႅင်း တေႁဝ်းၸၢင်ႈၸီႉၼႄသဵၼ်ႈတၢင်းႁဝ်း ဢၼ်ထုၵ်ႇမႅၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းတေၸႂ်ႉတူဝ်ၼပ်ႉ 68 ဢမ်ႇၼၼ်ၵေႃႈ 86 ၼႆႉ ႁႂ်ႈမီးတူဝ်သတိၸွမ်းၼႃႇ။ တူဝ်ၼပ်ႉဢၼ်လႂ်ၵေႃႈ လူဝ်ႇလႆႈမီးၶႃႈ။ တူဝ်ၼပ်ႉသတိၼႆႉ လူဝ်ႇပႃးဝႆႉၶႃႈ။ ပေႃးပႃးဝႆႉၼႂ်းမၢႆၸၢၵ်ႈလၢတ်ႈႁဝ်းၼႆႉ ႁဝ်းတေလႆႈပဵၼ်ၵူၼ်းဢၼ်မီးသတိတႃႇသေႇၼႃႇ။ ပေႃးမီးသတိ ႁဵတ်းသင်ၵေႃႈ ၶိုၼ်ႈယႂ်ႇမႂ်ႇသုင်၊ ႁဵတ်းသင်ၵေႃႈဢွင်ႇ၊ ႁဵတ်းသင်ၵေႃႈလီၵူႈမဵဝ်းၶႃႈ။ ၼႂ်းတူဝ်ၼပ်ႉ 68 ဢမ်ႇၼၼ်ၵေႃႈ 86 ၼႆႉ တူဝ်ၼပ်ႉထၢတ်ႈၶမ်းၼႆႉၶႃႈ။ လီၶႃႈ။ မႂ်ႇသုင်ၶႃႈ။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။